မႂ်ႇသုင်ၶႃႈ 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 ၶိုၼ်ႈမႃးၼေႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ တင်းလႆႈယိၼ်းသဵင်ဢႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ယိၼ်းၼႃႇ ယိၼ်းၼႃႇ။ မႂ်ႇသုင်။ ขายออนไลน์เนี่ย မႂ်ႇသုင်ၶႃႈ မႂ်ႇသုင်ၶႃႈ။ တင်းလႆႈယိၼ်းသဵင်ဢႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၼႄႉၼမ်းတူဝ်ၶႃႈ။ ၶႃႈၸိုဝ်ႈဝႃႈ သြႃႇၸူးမိူင်းလီ ၵဵင်းမႆႇၶႃႈ။ ပဵၼ်ၶၢဝ်းယၢမ်းၵၢင်ၼႂ်ၸဝ်ႉၶႃႈၼေႃႈ။ ပေႃးဝႃႈ ၵၢင်ၼႂ်ၸဝ်ႉၼႆႉ တူဝ်တၼ်း ၼိုင်ႈၵႅပ်ႈၼိုင်ႈၵမ်း ဢဝ်ၵႂၢမ်းလီလီ မႃးတွၼ်ႈပၼ် ပေႃႈမႄႈပီႈၼွင်ႉႁဝ်း ႁႂ်ႈမီးႁႅင်းၸႂ် ပုၼ်ႈတႃႇၸႂ်ႉၸၢတ်ႈပၢၼ် ႁႂ်ႈမီးလွင်ႈၵႅၼ်ႇၶႅင် ႁႂ်ႈမီးလွင်ႈႁတ်းႁၢၼ် ႁႂ်ႈမီးလွင်ႈၶတ်းၸႂ် ႁႂ်ႈမီးလွင်ႈၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းၶႃႈ မီးၵႂၢမ်းၵပ်းထုၵ်ႇ ၼိုင်ႈၶေႃႈ ယူႇဝႆႉၼႂ်းၸႂ်ႁဝ်း ပေႃးၼႆၸိုင် ႁဝ်းတေမီးတၢင်းၵႅၼ်ႇၶႅင် ၵူႈၶိင်ႇၵူႈယၢမ်းၶႃႈ။ ၵူႈၵေႃႉလူဝ်ႇမီးၵႂၢမ်းၵပ်းထုၵ်ႇ ယူႇဝႆႉၼႂ်းၸႂ် ၵူႈၶိင်ႇၵူႈယၢမ်းၶႃႈ။ ၵႂၢမ်းၵပ်းထုၵ်ႇ ဢၼ်ပၼ်ႁႅင်းၸႂ်ႁဝ်းၶႃႈ ဢၼ်လုင်းသြႃႇၸႂ်ႉမႃးတႃႇသေႇၼၼ်ႉ တင်ႈတႄႇႁဝ်းပဵၼ်လုၵ်ႈဢွၼ်ႇ ႁႅမ်ပႆႇမေႃလိၵ်ႈ ယၢမ်းပႆႇမေႃလိၵ်ႈ မႄႈထဝ်ႈႁဝ်းသွၼ်ပၼ်ဝႃႈ ၵျူဝ်းၸႃးၼႃႇ ၵျူဝ်းၸႃးၼႃႇ ၵျူဝ်းၸႃး ႁွတ်ႈတီႈလႂ် ဝႆႉၸႂ်ၵျေႃႇၵျေႃႇ၊ ႁွတ်ႈတီႈလႂ် ဝႆႉၸႂ်ၵျေႃႇၵျေႃႇ ၼႃႇ၊ ႁွတ်ႈတီႈလႂ် ဝႆႉၸႂ်ၵျေႃႇၵျေႃႇ။ မီးသင်ၵေႃႈ ၵိၼ်ႁႂ်ႈဢိမ်ႇ၊ မီးသင်ၵေႃႈ ၵိၼ်ႁႂ်ႈဢိမ်ႇ ၼႃႇ၊ မီးသင်ၵေႃႈ ၵိၼ်ႁႂ်ႈဢိမ်ႇ။ မီးသင်ၼုင်ႈၼၼ်ႉ မီးသင်ၵေႃႈၼုင်ႈၼၼ်ႉ၊ မီးသင်ၵေႃႈၼုင်ႈၼၼ်ႉ ၼႃႇ။ ၵႂၢမ်းၸိူဝ်းၼႆႉ ပဵၼ်ၵႂၢမ်းၵပ်းထုၵ်ႇ ပဵၼ်ဢၼ်ပၼ်ႁႅင်းၸႂ်ႁဝ်းၶႃႈမႃး ၶၢဝ်းတၢင်း 50-60 ပီ ႁဝ်းၶႃႈဢဝ်ပဵၼ်ႁႅင်းၸႂ်ႁဝ်း။ ပေႃးႁဝ်းမေႃ ပေႃးႁူႉၼႃႇ ႁဝ်းၵေႃႈဢဝ်ၵႂၢမ်းဢၼ်ပၼ်ႁႅင်းၸႂ်ႁဝ်းၼႆႉ တိုၵ်းသူၼ်းၸႂ်ႁဝ်း။ ပေႃးႁဝ်းမီးၵႂၢမ်းဢၼ်ပၼ်ႁႅင်းၸႂ်ႁဝ်းၼႆႉ ႁဝ်းၸင်ႇ မိူၼ်ၸိူင်ႉမီးထၢတ်ႈၸႂ်ႁႅင်းၸႂ် တဵမ်ပၢၵ်ႇတႃႇသေႇ ၼႃႇ၊ ထၢတ်ႈၸႂ်ႁႅင်းၸႂ် တဵမ်ပၢၵ်ႇတႃႇသေႇ။ ပေႃးႁဝ်းဝႃႈ ၵႂၢမ်းတႆးႁဝ်းၼႆႉၵေႃႈ မိူၼ်ၼင်ႇဝႃႈ တူဝ်ၵျေႃႇ ၸႂ်ၵျေႃႇ မီးၽွၼ်းလီ ၼႃႇ၊ တူဝ်ၵျေႃႇ ၸႂ်ၵျေႃႇ မီးၽွၼ်းလီ။ ၵႂၢမ်းသၢမ်ၶေႃႈၼႆႉ ပေႃးႁဝ်းဝႃႈ ႁႂ်ႈတွင်းယူႇတႃႇသေႇ ပေႃးၼႆ မၼ်းတေပဵၼ်ၶူဝ်းသွင်ႇလီ ၼႂ်းႁႅင်းၸႂ်ႁဝ်းၶႃႈ ၼႃႇ။ တူဝ်ၵျေႃႇ ၸႂ်ၵျေႃႇ မီးႁႅင်းၸႂ်၊ တူဝ်ၵျေႃႇ ၸႂ်ၵျေႃႇ မီးၽွၼ်းလီ၊ တူဝ်ၵျေႃႇ ၸႂ်ၵျေႃႇ မီးၽွၼ်းလီ ၼႃႇ။ ပေႃးပိူၼ်ႈႁၼ်ႁဝ်းၵေႃႈ တူဝ်ႁဝ်းမိူၼ်ႁၢင်ႈၵျေႃႇဝႆႉ၊ ၸႂ်ႁဝ်းၵေႃႈ ပေႃးပိူၼ်ႈႁၼ်ႁဝ်း ႁဝ်းဝႆႉၸႂ်ၵျေႃႇၵျေႃႇဝႆႉ။ ပေႃးလႆႈလၢတ်ႈတေႃႇၵေႃႈ မီးၽွၼ်းလီ၊ ပေႃးလႆႈႁဵတ်းၵေႃႉၵေႃႈ မီးၽွၼ်းလီ၊ ပေႃးလႆႈဢုပ်ႇၵေႃႈ မီးၽွၼ်းလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းဝႃႈ တူဝ်ၵျေႃႇ ၸႂ်ၵျေႃႇ မီးၽွၼ်းလီ ၵႂၢမ်းသၢမ်ၶေႃႈၼႆႉ ပေႃးႁဝ်းဢဝ်ၸႂ်ႉ ပေႃးႁဝ်းဢဝ်မႃးၸႂ်ႉၸပ်းတူဝ်ႁဝ်းၼႆႉ ပုၼ်ႈတႃႇႁဝ်းတေတိုၵ်းတေႃး တေႃႇသူႈ ၸၢတ်ႈပၢၼ်ႁဝ်း မီးတၢင်းၶိုၼ်ႈယႂ်ႇမႂ်ႇသုင်လႆႈ ၼႃႇ။ ႁဝ်းလူဝ်ႇမီးၶူဝ်းသွင်ႇလီဝႆႉၼႂ်းၸႂ်ႁဝ်း။ ပေႃးႁဝ်းမီးၶူဝ်းသွင်ႇလီၼႆ ႁဝ်းတေၸၢင်ႈတိူဝ်ႉၸႂ်ႁေလွင်ႈႁေမဵဝ်း။ ပေႃးႁဝ်းတိူဝ်ႉၸႂ် ႁဝ်းတေၸႂ်တူၵ်း၊ ပေႃးၸႂ်တူၵ်း ၸႂ်ဢွၼ်ႇ ၸႂ်ဢူၼ်ႈၸႂ်ဢွၼ်ႇၼႃႇ ဢမ်ႇၶႂ်ႈႁဵတ်းၵၢၼ်သင်ယဝ်ႉ။ ပေႃးႁဝ်းမီးလွင်ႈၸႂ်ဢူၼ်ႈၸႂ်ဢွၼ်ႇၼႆ ႁႅင်းၸႂ်ႁႅင်းတူဝ်ၵေႃႈတူၵ်း၊ ယေႃးၵႃႇၵေႃႈတေၶဝ်ႈ။ ပေႃးႁဝ်းဢမ်ႇမီးၶူဝ်းသွင်ႇလီ ဢၼ်ၸပ်းတူဝ်ႁဝ်းၼႂ်းၸႂ်ၼႆ ႁဝ်းတေဢမ်ႇမီးလွင်ႈဢီႈယႃႈၵႄႈမၼ်း။ ၵႂၢမ်းဢၼ်လုင်းသြႃႇၶဝ်ၸႂ်ႉမႃးၼႂ်းၸၢတ်ႈပၢၼ်ၼႆႉ ႁဝ်းမီးၵႂၢမ်းဢၼ်ၵႅၼ်ႇၶႅင်ဝႆႉၼႂ်းတူဝ်ႁဝ်းၼႃႇ။ ႁဝ်းႁွတ်ႈမိူင်းလႂ်ၼႃႇ ႁဝ်းၵေႃႈၸႂ်ၵျေႃႇၵႃႈၼၼ်ႉ၊ ႁဝ်းႁူပ်ႉၺႃးၽႂ် ႁဝ်းၵေႃႈႁဵတ်းၵေႃႉႁႂ်ႈမႅၼ်ႈၼႃႇ။ ႁဝ်းမီးသင် ႁဝ်းၵေႃႈၵိၼ်ႁႂ်ႈဢိမ်ႇတွင်ႉ၊ ႁဝ်းမီးသင် ႁဝ်းၵေႃႈၼုင်ႈၼၼ်ႉ။ ႁဝ်းၵေႃႈမီးၶူဝ်းသွင်ႇလီၼႂ်းၸႂ်ႁဝ်းၸိူင်ႉၼႆ မၼ်းပဵၼ်ထၢတ်ႈၸႂ် ႁႅင်းၸႂ် ပၢႆးၸႂ်ႁဝ်းၵူၺ်းၼႃႇ။ ႁွတ်ႈတီႈလႂ်ဝႆႉၸႂ်ၵျေႃႇၵျေႃႇၼႃႇ၊ ႁွတ်ႈတီႈလႂ်ဝႆႉၸႂ်ၵျေႃႇၵျေႃႇ။ ၺႃးၽႂ်ႁဵတ်းၵေႃႉႁႂ်ႈမႅၼ်ႈ၊ ၺႃးၽႂ်ႁဵတ်းၵေႃႉႁႂ်ႈမႅၼ်ႈၼႃႇ၊ ႁူပ်ႉၽႂ်ႁဵတ်းၵေႃႉႁႂ်ႈမႅၼ်ႈ၊ မီးသင်ၵေႃႈၼုင်ႈၼၼ်ႉ မီးသင်ၵေႃႈၵိၼ်ၼၼ်ႉၼႃႇ။ မၼ်းပဵၼ်ၵႂၢမ်းသွၼ်ႁဝ်း တႄႇမိူဝ်ႈႁဝ်းၵေႃႉလဵၵ်ႉ ႁဝ်းပႆႇမေႃလိၵ်ႈ မႄႈထဝ်ႈသွၼ်ပၼ်ႁဝ်းၸိူင်ႉၼႆ ႁဝ်းၵေႃႈလႆႈမီးၶူဝ်းသွင်ႇလီၸပ်းၸႂ်ဝႆႉၼႃႇ။ ပေႃးႁဝ်းမီး ပေႃးႁဝ်းမေႃၵႂၢမ်းမၢၼ်ႈၼႃႇ၊ ပေႃးႁဝ်းမေႃၵႂၢမ်းမၢၼ်ႈၵေႃႈ လၢတ်ႈၵႂၢမ်းမၢၼ်ႈ၊ ပေႃးႁဝ်းမေႃၵႂၢမ်းထႆးၵေႃႈ လၢတ်ႈၵႂၢမ်းထႆး။ ဢၼ်ၶူဝ်းသွင်ႇလီၼႆႉ ထႆးၶဝ်သွၼ်ၼေႃႈ ၶႅမ်ႉၵႄႈ။ ပေႃးႁဝ်းမေႃၵႂၢမ်းၶႄႇ ႁဝ်းၵေႃႈဢဝ်ၵႂၢမ်းၶႄႇၼၼ်ႉ သႂ်ႇဝႆႉၼႂ်းၸႂ်ႁဝ်း။ ပေႃးႁဝ်းမေႃၵႂၢမ်းတႆးလီလီ ႁဝ်းၵေႃႈႁႃၵႂၢမ်းၵပ်းထုၵ်ႇႁဝ်း ဢၼ်ပဵၼ်ၵႂၢမ်းတႆးႁဝ်းၶႅမ်ႉၶႅမ်ႉၼႃႇ၊ လွၼ်ႉမွၼ်းၵႂၢမ်းၵပ်းထုၵ်ႇ ဢၼ်ပၼ်ႁႅင်းၸႂ်ႁဝ်းၼၼ်ႉၼႃႇ။ မိူၼ်ၼင်ႇ ပိူၼ်ႈၼမ် ပိူၼ်ႈလီ၊ ႁဝ်းၼမ် ႁဝ်းလီ ၼႆႉ ၵႂၢမ်းၵပ်းထုၵ်ႇတႆးႁဝ်းၵေႃႈ ၶႅမ်ႉၵႄႈ။ လီတေႃႇလီ ၵီးႁွမ်တေႃႇၼိူဝ်ႉသႃႈ ၼႃႇ၊ လီတေႃႇလီ ၵီးႁွမ်တေႃႇၼိူဝ်ႉသႃႈ ၸိူင်ႉၼႆ။ ပေႃးႁဝ်းမီးၵႂၢမ်းၵပ်းထုၵ်ႇ ဢၼ်ၶႅမ်ႉၶႅမ်ႉ ႁဝ်းတေမီးထၢတ်ႈၸႂ်ႁႅင်းၸႂ်။ မိူဝ်ႈၼႆႉတႄႉ သူးမိူင်းလီ တေဢဝ်တၢင်းႁူႉ ဢၼ်ၵပ်းၵၢႆႇလူၺ်ႈပၼ်ႁႅင်းၸႂ် ၽၢၵ်ႇတဵမ်ၸဝ်ႉ ႁႂ်ႈၵူၼ်းၵူႈၵေႃႉ မီးႁႅင်းတူဝ်ႁႅင်းၸႂ်ၵႅၼ်ႇၶႅင်ၼႃႇ။ ၵူၼ်းႁဝ်းၶႃႈ ဢၼ်ၸိူဝ်းဢၼ်ၶဝ်ဢွင်ႇမၢၼ်ၼၼ်ႉ ၵွပ်ႈပိူဝ်ႈၶဝ်မီး ထၢတ်ႈၸႂ်ႁႅင်းၸႂ် မုင်ႈႁၼ် လွၵ်းဢွင်ႇမၢၼ်ဝႆႉလႄႈ မိူဝ်ႈၶဝ်မုင်ႈႁၼ် လွၵ်းဢွင်ႇမၢၼ် ပေႃးၼႆၸိုင် ၶဝ်ဢဝ်ၸႂ်ၶဝ်ၵႂႃႇၽၢၵ်ႇဝႆႉတီႈလွၵ်းဢွင်ႇမၢၼ်ၼၼ်ႉသေလႄႈ ၶတ်းၸႂ်ႁဵတ်းၵႂႃႇ တေႃႇထိုင်ႁွၵ်ႈ တေႃႇထိုင်ၵႂႃႇႁွတ်ႈ လွၵ်းဢွင်ႇမၢၼ်ၵူၺ်း။ ၵူၼ်းဢွင်ႇမၢၼ်ၼႆႉ ဢမ်ႇၸႂ်ႈဝႃႈၵိူတ်ႇမႃးဢွင်ႇမၢၼ် ဢမ်ႇၸႂ်ႈလူး။ ၵွပ်ႈပိူဝ်ႈၶဝ်မုင်ႈႁၼ် ႁူႉႁၼ် လွၵ်းဢွင်ႇမၢၼ်သေလႄႈ ၶဝ်ဢဝ်ၸႂ်ၶဝ်ၵႂႃႇဝူၼ်ႉဝႆႉယူႇတီႈၼၼ်ႈ တႃႇသေႇသေ ၶဝ်ၶတ်းၸႂ်ႁႂ်ႈၵႂႃႇႁွတ်ႈတီႈဢွင်ႇမၢၼ် ၶဝ်ၸင်ႇလႆႈပဵၼ်ၽူႈဢွင်ႇမၢၼ်ၵူၺ်း။ ၵူၼ်းသထေးၶဝ်ၼႆႉ ၶဝ်လႆႈလွင်ႈဢွင်ႇမၢၼ်ယဝ်ႉ ၶဝ်ဢဝ်ၸႂ်ၶဝ်ၵျေႃႇသိူဝ်းၸွမ်း ဢၼ်ၶဝ်ဝူၼ်ႉဝႃႈ ပေႃးလႆႈမႃးၼၼ်ႉ တေယူႇၼိူဝ်ၵွင်ငိုၼ်းၵွင်ၶမ်း၊ ပေႃးၵၢၼ်ဢၼ်ၼၼ်ႉယဝ်ႉ တေပဵၼ်ၵူၼ်းသထေး တေယူႇၼိူဝ်ၵွင်ငိုၼ်းၵွင်ၶမ်းသေ ၸၢမ်ႇၸေးၸိမ်ႇၶျၢမ်းသႃႇ။ ၵွပ်ႈပိူဝ်ႈပၢႆးၸႂ်ၶဝ် တၢင်းမုင်ႈမွင်းၶဝ် တၢင်းယိူင်းဢၢၼ်းၶဝ် ဢဝ်ၵႂႃႇၽၢၵ်ႇဝႆႉတၢင်းဢွင်ႇမၢၼ်လႄႈ ၶဝ်ၸင်ႇၵွႆႈပဵၼ်သထေး။ သထေးၼႆႉ ၶဝ်ဢမ်ႇဢဝ်ယုၵ်ႉယၵ်ႉမႃးသႂ်ႇႁူဝ်ၶဝ်။ ၵူၼ်းသထေးၼႆႉ ၶဝ်ဢမ်ႇဝူၼ်ႉလွင်ႈဢၼ်ပဵၼ်ဢမ်ႇလႆႈၼႃႇ၊ လွင်ႈဢၼ်ပဵၼ်ယုၵ်ႉယၵ်ႉ မႃးသုၵ်ႉၵေႃႉႁူဝ်ၶဝ် ၶဝ်ၵေႃႈဢမ်ႇဢဝ်ၵႂႃႇသႂ်ႇဝႆႉၼႂ်းၵေႃႉႁူဝ်ၶဝ်လႃးလႃး။ ယုၵ်ႉယၵ်ႉဢၼ်ဝႃႈၼၼ်ႉ ဢၼ်ဢမ်ႇပၼ်ၽွၼ်းလီလႄႈသင်၊ ၶၢဝ်ႇဢမ်ႇပၼ်ၽွၼ်းလီလႄႈသင်၊ ဢၼ်ၶဝ်ဝႃႇသၼႃႇဢမ်ႇပႃးလႄႈသင်၊ ဢၼ်ၶဝ်ဢမ်ႇၵျိူၵ်ႈလႄႈသင်ၼႆ ၶဝ်တိုၼ်းဢမ်ႇတူၺ်း ၶဝ်တိုၼ်းဢမ်ႇႁဵတ်း ၶဝ်တိုၼ်းဢမ်ႇဢုပ်ႇ။ ၵွပ်ႈပိူဝ်ႈၶဝ်ဢမ်ႇတူၺ်း ဢမ်ႇႁဵတ်း ဢမ်ႇဢုပ်ႇလႄႈ လွင်ႈၸိူဝ်းၼၼ်ႉၵေႃႈ ဢမ်ႇၶဝ်ႈၵႂႃႇယူႇၼႂ်းၵေႃႉႁူဝ်ၶဝ်လႆႈ။ လွင်ႈသင်ၵေႃႈယဝ်ႉ ပေႃးႁဝ်းၵႂႃႇလွမ်တူၺ်းမႂ်ႇ ပေႃးႁဝ်းၵႂႃႇလွမ်တူၺ်းတိၵ်းတိၵ်း မၼ်းတေၶဝ်ႈမႃးယူႇၼႂ်းၵေႃႉႁူဝ်ႁဝ်းၼႃႇ။ လွင်ႈသင်ၵေႃႈယဝ်ႉ ပေႃးႁဝ်းၵႂႃႇလွမ်တူၺ်းတိၵ်းတိၵ်း မၼ်းတေၶဝ်ႈမႃးယူႇၼႂ်းၵေႃႉႁူဝ်ႁဝ်း။ ပေႃးႁဝ်းတူၺ်းဢၼ်လႂ်ဢမ်ႇပၼ်ၽွၼ်းလီၼႆ ႁဝ်းယႃႇပေလွမ်တူၺ်း ႁႂ်ႈပူၼ်ႉမၼ်းၵႂႃႇဝႆးဝႆး။ လွင်ႈၼၼ်ႉ မၼ်းတေဢမ်ႇလႆႈၶၢင်ႉဝႆႉၼႂ်းၵေႃႉႁူဝ်ႁဝ်း။ ပိူၼ်ႈဝႃႈ မီးတူၼ်ႈမႆႉသွင်တူၼ်ႈ တူၼ်ႈမႆႉသွင်တူၼ်ႈ ဢၼ်ဢွၵ်ႇဝႆႉတီႈၼႃႈႁိူၼ်းႁဝ်းၼၼ်ႉ တႃႇတူၼ်ႈၼိုင်ႈ ပဵၼ်တူၼ်ႈသုၵ်ႉသၵ်ႉ တႃႇတူၼ်ႈၼိုင်ႈ ပဵၼ်တူၼ်ႈလီ။ ပေႃးႁဝ်းဢဝ်ၼမ်ႉၵႂႃႇႁူတ်းတူၼ်ႈလီၼၼ်ႉ ၵူႈဝၼ်းၵူႈဝၼ်းၼႆၵေႃႈ တူၼ်ႈမႆႉလီၼၼ်ႉ တေယႂ်ႇသုင်ၶိုၼ်ႈမႃးသေလႄႈ ႁၢင်ႈလီဝႆးဝႆး ၶိုၼ်ႈယႂ်ႇဝႆးဝႆး။ ၵူၺ်းၵႃႈ ပေႃးႁဝ်းဢဝ်ၼမ်ႉၵႂႃႇႁူတ်းပၼ်တူၼ်ႈဢၼ်သုၵ်ႉသၵ်ႉၼၼ်ႉ ပေႃးၼႆၸိုင် ပေႃးတူၼ်ႈသုၵ်ႉသၵ်ႉၼၼ်ႉ ယႂ်ႇမႃးတိၵ်းတိၵ်း ပေႃးၼႆၸိုင် ႁဝ်းၵေႃႈ တေသုၵ်ႉသၵ်ႉၼမ်မႃးတိၵ်းတိၵ်း။ တူၼ်ႈမႆႉသွင်တူၼ်ႈၼၼ်ႉ ႁဝ်းတေလိူၵ်ႈႁူတ်းတူၼ်ႈလႂ် ဢဝ်ၼမ်ႉႁူတ်းပၼ်ၵူႈဝၼ်းၵူႈဝၼ်း။ ႁဝ်းတေႁူတ်းပၼ်တူၼ်ႈမႆႉဢၼ်သုၵ်ႉသၵ်ႉႁႃႉ ႁဝ်းတေႁူတ်းပၼ်တူၼ်ႈမႆႉဢၼ်ပၼ်တၢင်းၶိုၼ်ႈယႂ်ႇႁႃႉၼႆ မၼ်းယူႇတီႈႁဝ်းႁူတ်းၼမ်ႉပၼ်ၵူၺ်း။ ၵူၼ်းဢၼ်ပၼ်တၢင်းၵျေႃႇသိူဝ်းၸႂ်တူဝ်ၵဝ်ႇ ၵူၼ်းဢၼ်ပၼ်ႁႅင်းၸဝ်ႈၵဝ်ႇလႆႈတႃႇသေႇၸမ်ႉ ပေႃးမိူဝ်ႈမီးတၢင်းသုၵ်ႉၸႂ် ပေႃးမိူဝ်ႈ ၵၼ်ႇတေႃးၶႃႈ ပေႃးမိူဝ်ႈမီးတၢင်းသုၵ်ႉၸႂ်တုၵ်ႉၸႂ် ႁႂ်ႈယုမ်ႉၼႃႇ။ ပေႃးႁဝ်းတုၵ်ႉၸႂ်သုၵ်ႉၸႂ် ႁႂ်ႈယုမ်ႉ။ ပေႃးႁဝ်းယုမ်ႉ ႁဝ်းတေလႆႈႁႅင်းၸႂ်ၶဝ်ႈမႃးတႅၼ်းတီႈဢၼ်သုၵ်ႉသၵ်ႉၼၼ်ႉဝႆးဝႆး။ ပေႃးႁဝ်းသုၵ်ႉၸႂ်တုၵ်ႉၸႂ် ႁဝ်းလူဝ်ႇယုမ်ႉၼႃႇ၊ ႁဝ်းလူဝ်ႇယုမ်ႉ ႁဝ်းလူဝ်ႇၶူဝ်။ မိူၼ်ၼင်ႇၵႂၢမ်းတႆးႁဝ်းမီးၶေႃႈၼိုင်ႈ ပိူၼ်ႈဝႃႈ ယုမ်ႉၼႂ်းၵႄႈၼမ်ႉတႃ ၼႆဝႃႈ၊ ယုမ်ႉၼႂ်းၵႄႈၼမ်ႉတႃ။ ၵွပ်ႈပိူဝ်ႈဝႃႈ ၵူၼ်းၵေႃႉၼၼ်ႉ မၼ်းပဵၼ်ၵူၼ်းမီးပိင်ႇၺႃႇ၊ သမ်ႉပေႉဝႃႈ မိူဝ်ႈလဵဝ်မၼ်းလႆႈတူၵ်းၵိၼ်းဝႆႉ၊ မိူဝ်ႈလဵဝ်မၼ်းလႆႈၺႃးတၢင်းယၢပ်ႇၽိုတ်ႇဝႆႉ၊ မိူဝ်ႈလဵဝ်မၼ်းၺႃးပိူၼ်ႈပေႉၵိၼ်မၼ်းဝႆႉၼႆၵေႃႈ မၼ်းၼမ်ႉတႃတူၵ်းသေလႄႈ ယုမ်ႉယူႇ။ ၵွပ်ႈပိူဝ်ႈဝႃႈ မၼ်းႁူႉႁၼ်ဝႃႈ ဝၼ်းၼိုင်ႈ တေပူၼ်ႉတၢင်းတုၵ်ႉၶၼႆႉယူႇ၊ ဝၼ်းၼိုင်ႈ တေပူၼ်ႉလွတ်ႈတၢင်းတုၵ်ႉၶၼႆႉယူႇ၊ ဝၼ်းၼိုင်ႈ ၵဝ်တေဢၢၼ်းပူၼ်ႉ လွင်ႈဢၼ်ပိူၼ်ႈတဵၵ်းတဵင်ၼႆႉယူႇ။ ၵူၼ်းဢၼ်မႃးတဵၵ်းတဵင်ပေႉၵိၼ်ႁဝ်း၊ ၵူၼ်းဢၼ်မႃးပေႉၵိၼ်ႁဝ်း ၼိပ်ႉၸၢၵ်ႈႁဝ်းၼႆႉ ဝၼ်းၼိုင်ႈၸဝ်ႉၸဝ်ႉ တိုၼ်းတေပူၼ်ႉမၼ်းလႆႈယူႇ။ ၵွပ်ႈပိူဝ်ႈမၼ်းဝူၼ်ႉႁၼ်ၸိူင်ႉၼႆလႄႈ မၼ်းၸင်ႇၵွႆႈယုမ်ႉ၊ ယုမ်ႉၼႂ်းၵႄႈၼမ်ႉတႃ။ ၼမ်ႉတႃမၼ်းတူၵ်းၼၼ်ႉ ယွၼ်ႉဝႃႈ မိူဝ်ႈလဵဝ်ၼႆႉ မၼ်းလႆႈၶၢမ်ႇတၢင်းပိူၼ်ႈၼိပ်ႉၸၢၵ်ႈမၼ်း၊ ပိူၼ်ႈပေႉၵိၼ်မၼ်း။ မိူဝ်ႈပိူၼ်ႈပေႉၵိၼ်မၼ်း မၼ်းၵေႃႈႁႆႈ။ ၵူၺ်းၵႃႈ ၼႂ်းၸႂ်လိုၵ်ႉလိုၵ်ႉ မၼ်းဝူၼ်ႉဝႃႈ ဝၼ်းၼိုင်ႈတေဢၢၼ်းပူၼ်ႉယူႇၼႆလႄႈ မၼ်းယုမ်ႉ၊ ၸင်ႇဝႃႈ ယုမ်ႉၼႂ်းၵႄႈၼမ်ႉတႃ။ ၵူၼ်းႁဝ်းၼၼ်ႉ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်၊ ပေႃးၶႂ်ႈမီးတၢင်းၵျေႃႇသိူဝ်းၸႂ် ႁႂ်ႈလိူၵ်ႈႁဵတ်းၵေႃႉ။ ပေႃးႁဵတ်းၵေႃႉၵူၼ်းမီးပိင်ႇၺႃႇ၊ ပေႃးႁဵတ်းၵေႃႉၵူၼ်းမီးတၢင်းႁူႉ၊ ပေႃးႁဵတ်းၵေႃႉၵူၼ်းလီ ၵေႃႈတေပဵၼ်ၵူၼ်းလီ၊ တေပဵၼ်ၵူၼ်းမီးတၢင်းႁူႉ၊ တေပဵၼ်ၵူၼ်းမီးပိင်ႇၺႃႇ။ ၵူၼ်းၵေႃႉလႂ် ၶတ်းၸႂ်ႁႂ်ႈလႆႈပဵၼ်ၵူၼ်းမီးမႃး၊ ပေႃးႁဝ်းႁဵတ်းၵေႃႉၵူၼ်းၸိူင်ႉၼၼ် ဝၼ်းၼိုင်ႈႁဝ်းၵေႃႈတေပဵၼ်ၵူၼ်းမီးမႃး။ ၵူၼ်းၵေႃႉလႂ် ၶတ်းၸႂ်ႁႂ်ႈလႆႈမီးတၢင်းႁူႉမႃး ၶိုၼ်ႈယႂ်ႇမႃး၊ ပေႃးႁဝ်းႁဵတ်းၵေႃႉမၼ်း ႁဝ်းၵေႃႈတေၶိုၼ်ႈယႂ်ႇမႃးလႄႈ မီးတၢင်းႁူႉမႃးမိူၼ်မၼ်း။ ၶေႃႈထီႉၼိုင်ႈ ႁဵတ်းၵေႃႉၵူၼ်းလီ ႁဝ်းၵေႃႈတေလႆႈလီမိူၼ်ၶဝ်၊ ႁဵတ်းၵေႃႉၵူၼ်းမၢၵ်ႈမီး ႁဝ်းၵေႃႈတေလႆႈမၢၵ်ႈမီးမိူၼ်ၶဝ်၊ ႁဵတ်းၵေႃႉၵူၼ်းၶိုၼ်ႈယႂ်ႇ ႁဝ်းၵေႃႈတေလႆႈၶိုၼ်ႈယႂ်ႇမႂ်ႇသုင်မိူၼ်ၶဝ်။ ၵၢၼ်ၶိုၼ်ႈယႂ်ႇႁိူဝ်ႈႁိူင်း ဢၼ်ဝႃႈၼၼ်ႉ မၼ်းႁဵတ်းဢဝ်ႁင်းၽႂ်ႁင်းမၼ်းၵူၺ်း။ ၵူၼ်းမၢင်ၵေႃႉၼႆႉ ပေႃးႁဝ်းတေႁဵတ်းသင်ၼႆ မၼ်းပၼ်ႁႅင်းႁဝ်းဝႃႈ ႁဵတ်းလႄႈ ႁဵတ်းတူၺ်းလႄႈ။ ပေႃးႁဝ်းႁဵတ်းတူၺ်း ႁဝ်းၸင်ႇၵွႆႈႁူႉဝႃႈ မၼ်းတေၵျႃႉဢမ်ႇၵျႃႉ။ ပေႃးႁဝ်းဢမ်ႇႁဵတ်း ႁဝ်းၵေႃႈဢမ်ႇလႆႈသင်လူး။ သင်ဝႃႈႁဝ်းႁဵတ်းလႄႈ ၽိတ်းၵႂႃႇ ပေႃးၼႆၸိုင် ႁဝ်းၵေႃႈလႆႈတွၼ်ႈသွၼ်ၸႂ်ႁႃႉ ၼႆၼႆႉ ၼႆႉပဵၼ်ၵူၼ်းမီးတၢင်းႁူႉၼႆႉ လၢတ်ႈၸိူင်ႉၼႆၼႆႉ။ ႁဵတ်းလႄႈ ႁဵတ်းလႄႈ ႁဵတ်းတူၺ်းလႄႈ၊ ပေႃးဢမ်ႇႁဵတ်းတူၺ်း ဢမ်ႇႁူႉ။ ပေႃးႁဝ်းႁဵတ်းတူၺ်း သင်ဝႃႈမၼ်းဢွင်ႇ ၵေႃႈပဵၼ်ၵူၼ်းမီးသုၼ်ႇမီးမၢၼ်၊ ပေႃးမၼ်းဢမ်ႇဢွင်ႇ ၵေႃႈပဵၼ်တွၼ်ႈသွၼ်ႁဝ်းၼႃႇ။ ႁဵတ်းလႄႈ ပေႃးႁဝ်းဝူၼ်ႉလႆႈ ႁဝ်းႁဵတ်းလႄႈ။ ၼႆႉပဵၼ်ၵူၼ်းမီးတၢင်းႁူႉ ၶဝ်လၢတ်ႈၸိူင်ႉၼႆ။ ပေႃးၵူၼ်းဢမ်ႇလီ ဢၼ်ဝႃႈၼၼ်ႉ ၵူၼ်းဢမ်ႇလီ ၶဝ်တေလၢတ်ႈၸိူင်ႉႁိုဝ်ဝႃႈ ပေႃးၵူၼ်းဢမ်ႇလီၼႆႉ ယႃႇပေႁဵတ်း၊ မၼ်းဢမ်ႇလႆႈလွင်ႈလေႃႈ။ ပေႃးမႃးႁဵတ်းၸိူင်ႉၼၼ် ပေႃးမႃးသုမ်းမႃးလူး မႃးတေႁိုဝ်၊ ပေႃးဢမ်ႇဢွင်ႇမႃးလူး မႃးတေႁိုဝ် ၼႆႉ တမ်ႉပႆႇႁဵတ်းဢႃႈ။ ၵူၼ်းၵေႃႉၼၼ်ႉ သမ်ႉပေႃးဝိၶေႃႉဢၼ်ႁၢႆႉၵႂႃႇယဝ်ႉ၊ သမ်ႉပေႃးထတ်းသၢင်ဢၼ်ႁၢႆႉၵႂႃႇယဝ်ႉ။ ၵွပ်ႈပိူဝ်ႈမၼ်းထတ်းသၢင်လွင်ႈႁၢႆႉ ၵွပ်ႈပိူဝ်ႈမၼ်းဢဝ်လွင်ႈႁၢႆႉသႂ်ႇၸႂ်မၼ်းလႄႈ ၵူၼ်းၵေႃႉၼႆႉၼႆႉ ႁဵတ်းၵေႃႈဢမ်ႇလႆႈ၊ မၼ်းၸၼ်ၶႃႁဝ်းလူင်းၵူၺ်း၊ မၼ်းၸၼ်ႁဝ်းတူၵ်းၵူၺ်းၼႃႇ၊ မၼ်းၸၼ်ႁဝ်းတူၵ်း။ ပေႃးႁဝ်းၼင်ႈၼိူဝ်ၵႃႇလထႅင်ႇ မၼ်းၵေႃႈၸၼ်ၶႃႁဝ်းၵူၺ်း။ ၵူၼ်းၼႆႉ လူဝ်ႇလိူၵ်ႈႁႂ်ႈႁဵတ်းၵေႃႉ။ ႁဝ်းထွမ်ႇတူၺ်းတၢင်းလၢတ်ႈမၼ်းၼႃႇ၊ ပေႃးမၼ်းလၢတ်ႈပၼ်ႁႅင်းတၢင်းၶိုၼ်ႈယႂ်ႇ ႁဝ်းၵေႃႈႁဵတ်းၵေႃႉ။ ပေႃးမၼ်းလၢတ်ႈသႄႉၼႄးပိူၼ်ႈ သမ်ႇမုၵ်ႉသုၶပိူၼ်ႈ လၢတ်ႈထိုင်ၸိုဝ်ႈပိူၼ်ႈ လၢတ်ႈလွင်ႈဢမ်ႇလီပိူၼ်ႈၼႆ ၵူၼ်းၵေႃႉၼႆႉ ယႃႇပေႁဵတ်းၵေႃႉ။ မၼ်းပဵၼ်ၵူၼ်းဢၼ်ၸၼ်ႁဝ်းလူင်းၵူၺ်း၊ မၼ်းၸၼ်ႁဝ်းၶိုၼ်ႈယႂ်ႇၼႃႇ။ ႁဝ်းထွမ်ႇတူၺ်းတၢင်းလၢတ်ႈမၼ်းၼႃႇ၊ မၼ်းလၢတ်ႈၸိူင်ႉႁိုဝ် မၼ်းႁဵတ်းၸိူင်ႉၼၼ်ၼေႃႈ ၵူၼ်းႁဝ်းၼႆႉ။ ပေႃးမၼ်းလၢတ်ႈၸိူင်ႉႁိုဝ် မၼ်းႁဵတ်းၸိူင်ႉၼၼ်ၼေႃႈ။ ၸႂ်မၼ်းမီးၸိူင်ႉႁိုဝ် သူပ်းမၼ်းတေလၢတ်ႈၸိူင်ႉၼၼ်ၼေႃႈ။ ပေႃးၵူၼ်းလၢတ်ႈယွၵ်းယွၵ်း ၵေႃႈမၼ်းတေႁဵတ်းယွၵ်းယွၵ်းဢႃႈ။ ပေႃးမၼ်းလၢတ်ႈႁၢႆႉႁၢႆႉ မၼ်းၵေႃႈတေႁဵတ်းႁၢႆႉႁၢႆႉၼႃႇ။ မၼ်းတေႁဵတ်းလီႁႃႉ မၼ်းတေႁဵတ်းႁၢႆႉ၊ မၼ်းတေပဵၼ်ၵူၼ်းလီႁႃႉ မၼ်းတေပဵၼ်ၵူၼ်းႁၢႆႉ၊ မၼ်းတေပဵၼ်ၵူၼ်းၶီႈလၵ်ႉႁႃႉ မၼ်းတေပဵၼ်ၵူၼ်းၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းတူၺ်းတၢင်းလၢတ်ႈၼႃႇ၊ တၢင်းလၢတ်ႈတၢင်းဢုပ်ႇၶဝ်ၼၼ်ႉၼႃႇ မၼ်းတေႁဵတ်းၸိူင်ႉၼၼ်ၼႃႇ။ ၸႂ်မၼ်းမီးၸိူင်ႉႁိုဝ် သူပ်းမၼ်းလၢတ်ႈၸိူင်ႉၼၼ်ၼႃႇ။ ၶေႃႈထီႉၼိုင်ႈ။ ၶေႃႈထီႉသွင် ႁဝ်းလူဝ်ႇႁႃပပ်ႉလိၵ်ႈလီလီ သိုဝ်ႉမႃးဝႆႉတီႈယူႇႁဝ်း။ ပပ်ႉလိၵ်ႈလီလီ ဢၼ်ပၼ်တၢင်းႁူႉႁဝ်းၼႆႉ မိူၼ်ၸိူင်ႉလေႃးၵၼီႇတိၼႆႉ ႁဝ်းလူဝ်ႇသိုဝ်ႉဝႆႉၵူႈၵေႃႉ။ ပေႃးႁဝ်းတၼ်း ႁဝ်းတေလႆႈဢၢၼ်ႇ၊ ပေႃးႁဝ်းဢမ်ႇတၼ်း ႁဝ်းၵေႃႈဢဝ်ဝႆႉတီႈယူႇႁဝ်း။ ပပ်ႉလိၵ်ႈတႆးဢၼ်လီလိူဝ်ပိူၼ်ႈၼႆႉ လုင်းသြႃႇႁၼ် လေႃးၵၼီႇတိၼႆႉ ၶႅမ်ႉလိူဝ်ပိူၼ်ႈ ပပ်ႉၼိုင်ႈဢႃႈၼႃႇ။ ပေႃးႁဝ်းမီးပပ်ႉလိၵ်ႈလီလီ လေႃးၵၼီႇတိၼႆႉ မၼ်းသွၼ်ၵူၼ်းလၵ်းလႅမ်ၼႃႇ။ ဢၼ်လုင်းသြႃႇဢဝ်မႃးလၢတ်ႈတူဝ်ၼႆႉ ဢဝ်မႃးၼႂ်းလေႃးၵၼီႇတိၼႆႉ။ လေႃးၵၼီႇတိၼႆႉ သွၼ်ၵူၼ်းလၵ်းလႅမ်ၼႃႇ၊ သွၼ်ၵူၼ်းမီးတၢင်းႁူႉ၊ သွၼ်ၵူၼ်းမၢၵ်ႈမီး၊ သွၼ်ၵူၼ်းၶိုၼ်ႈယႂ်ႇမႂ်ႇသုင်၊ သွၼ်ႁႂ်ႈမေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ်၊ သွၼ်ႁႂ်ႈမီးသိၼ်မီးထမ်း ႁႂ်ႈမီးၸႂ်တြႃးၼႃႇ။ ၼႆဝႃႈ ပပ်ႉလိၵ်ႈၼႆႉ လူဝ်ႇမီးဝႆႉပပ်ႉလိၵ်ႈလီလီဢၼ်ၼိုင်ႈ ဝႆႉၸပ်းတူဝ်တႃႇသေႇ၊ ပေႃးတၼ်းမိူဝ်ႈလႂ် ႁဝ်းတေလႆႈဢၢၼ်ႇ ၼိုင်ႈပွၵ်ႈၼိုင်ႈၼႃႈ။ သွင်ၼႆႉ လူဝ်ႇမီးပပ်ႉလိၵ်ႈလီလီ ဝႆႉဢၢၼ်ႇတႃႇသေႇ၊ ဢၢၼ်ႇဝၼ်းၼႃႈၵေႃႈလႆႈ။ ၶေႃႈထီႉသၢမ် ၵူၼ်းမၢင်ၵေႃႉၼႆႉ ၶဝ်ၶတ်းၸႂ်ႁႂ်ႈလႆႈပဵၼ်ၵူၼ်းမီးမႃး၊ ၵူၼ်းမၢင်ၵေႃႉၼႆႉ ၶဝ်ၶတ်းၸႂ်ႁႂ်ႈလႆႈၶဝ်ဢွင်ႇ၊ ၵူၼ်းမၢင်ၵေႃႉၼႆႉ ၶဝ်ၶတ်းၸႂ်ႁႂ်ႈလႆႈၶဝ်ပဵၼ်သထေးမႃး။ ၵူၼ်းၸိူဝ်းၼႆႉ ႁဝ်းလူဝ်ႇဢဝ်ပဵၼ်တီႈယိူင်ႈၼႃႇ၊ တီႈလီယိူင်ႈၶွင်ႁဝ်း။ ၵေႃႉလႂ်ႁဵတ်းလႆႈၶိုၼ်ႈယႂ်ႇမႂ်ႇသုင်၊ ၵေႃႉလႂ်ႁဵတ်းလႆႈ လႆႈမၢၵ်ႈမီးမႃး၊ ၵေႃႉလႂ်ႁဵတ်းလႆႈဢွင်ႇမၢၼ်မႃးၼႆ ႁဝ်းလူဝ်ႇတူၺ်းႁႂ်ႈလႆႈပဵၼ်တူဝ်ယၢင်ႇ တီႈႁဝ်းလူဝ်ႇယိူင်ႈ ႁဵတ်းၸွမ်းၶဝ်ၵႂႃႇ။ ႁဝ်းတေလႆႈၶိုၼ်ႈယႂ်ႇမိူၼ်ၶဝ်၊ ႁဝ်းတေလႆႈမၢၵ်ႈမီးမိူၼ်ၶဝ်။ ၵူၼ်းႁဝ်းၶႃႈ ၶေႃႈထီႉသီႇၶႃႈ၊ ၶေႃႈထီႉသီႇၼႆႉ လူဝ်ႇယူႇတၢင်းၼွၵ်ႈ တူၺ်းၶဝ်ႈတၢင်းၼႂ်းၼႃႇ၊ လူဝ်ႇယူႇတူၺ်းတၢင်းၼွၵ်ႈ တူၺ်းၶဝ်ႈတၢင်းၼႂ်း။ မၢင်ပွၵ်ႈၼႆႉ ပေႃးႁဝ်းၵႂႃႇတူၺ်းၵူၼ်းပိတ်ႉပလူင်းၼႆႉၼႃႇ၊ ပေႃးႁဝ်းၵႂႃႇတူၺ်းၵူၼ်းပိတ်ႉပလူင်းၼႆႉ ႁဝ်းႁၼ်ဝႃႈ ဢူဝ်း သင်ဝႃႈပႂ်ႉၵႃႈၼႆႉၵေႃႈ ပႂ်ႉၵႃႈၼၼ်ႉၵေႃႈ ပေႃးၵေႃႉၼႆႉပိတ်ႉမႃးတၢင်းၼႆႉ ပေႃးၵေႃႉၼႆႉသူင်ႇၵႂႃႇတၢင်းၼၼ်ႉ ႁဝ်းတေလႆႈႁၼ်ဝႃႈ ၶဝ်ႈၵူဝ်းၵမ်းလဵဝ်ၼႃႇ။ ပေႃးႁဝ်းယူႇတၢင်းၼွၵ်ႈတူၺ်း ႁဝ်းတေႁၼ် ၽွၼ်းလီ ၽွၼ်းၸႃႉ လွင်ႈယုပ်ႈယွမ်း လွင်ႈၶိုၼ်ႈယႂ်ႇၵူၼ်းၵေႃႉၼၼ်ႉၼႃႇ။ ပေႃးႁဝ်းယူႇတၢင်းၼႂ်းတူၺ်းၼႆႉ ပေႃးႁဝ်းယူႇၼႂ်းႁိူၼ်းႁေ ၶတ်းပတူႁေၵေႃႈ ဝူၼ်ႉႁႂ်ႈၼႆ မၢင်ပွၵ်ႈဝူၼ်ႉပွင်ႇၼႃႇ ဝူၼ်ႉပွင်ႇ။ ပေႃးႁဝ်းၶတ်းပတူယူႇၼႂ်းႁိူၼ်းၼႂ်းႁွင်ႈႁဝ်း ႁႂ်ႈဝူၼ်ႉၼႆ မၼ်းပွင်ႇၶႃႈ။ ႁဝ်းလူဝ်ႇၵႂႃႇယူႇတၢင်းၼွၵ်ႈႁေ တူၺ်းၶဝ်ႈမႃးၶိုၼ်းၼႂ်းႁိူၼ်းႁဝ်း။ ႁဝ်းလူဝ်ႇၵႂႃႇထၢမ်တႆးၵေႃႉဢၼ်ၸႂ်ၶဝ်မိူၼ်ႁဝ်း ဢၼ်ဢၵျၢၵ်ႈၶဝ်မိူၼ်ႁဝ်း ဢၼ်ဝႃႇသၼႃႇၶဝ်မိူၼ်ႁဝ်း ႁဝ်းဢုပ်ႇတူၺ်းၶဝ် ၶဝ်တေႁၼ်ႁဝ်းဝႃႈၸိူင်ႉႁိုဝ်၊ တၢင်းယုပ်ႈယွမ်းႁဝ်းၼႆႉမီးၸိူင်ႉႁိုဝ်၊ တၢင်းၶိုၼ်ႈယႂ်ႇႁဝ်းၸမ်ႉမီးၸိူင်ႉႁိုဝ်၊ ၼမ်ႉၵတ်ႉႁဝ်းမီးၸိူင်ႉႁိုဝ်ၼႃႇ။ မၼ်းတေၸၢင်ႈလၢတ်ႈၼႄႁဝ်းလႆႈ။ ပေႃးႁဝ်းယူႇတၢင်းၼွၵ်ႈတူၺ်း ႁဝ်းတေႁၼ်တၢင်းၼႂ်း၊ ပေႃးႁဝ်းယူႇတၢင်းၼႂ်းတူၺ်းၵႂႃႇတၢင်းၼွၵ်ႈ မၢင်ပွၵ်ႈမၼ်းႁၼ်။ ၵူၼ်းပိတ်ႉပလူင်းၼႆႉ ၵူၼ်းပိတ်ႉမၼ်း မၢင်ပွၵ်ႈၸဵၼ်ႇၸႃႉဢမ်ႇလႆႈ တႄႇၵူၼ်းၼင်ႈတူၺ်းႁၼ်။ ၶေႃႈထီႉႁႃႈ ႁဝ်းလူဝ်ႇမီးၵႂၢမ်းၵပ်းထုၵ်ႇလီလီ ဝႆႉၸပ်းတူဝ်ႁဝ်း ၼိုင်ႈၶေႃႈ ၼိုင်ႈၶေႃႈ သွင်ၶေႃႈ သၢမ်ၶေႃႈ ႁဝ်းလူဝ်ႇၵျၢၵ်ႈဝႆႉ ၵႂၢမ်းၵပ်းထုၵ်ႇ။ ၵႂၢမ်းၵပ်းထုၵ်ႇၼႆႉ မၼ်းပဵၼ်လွၼ်ႉမွၼ်းၵႂၢမ်းဢၼ်သွၼ်ၸႂ်ႁဝ်း။ ၵူႈၵေႃႉ ႁဝ်းလူဝ်ႇမီးၵႂၢမ်းၵပ်းထုၵ်ႇဝႆႉၼႃႇ။ ႁဝ်းၼင်ႇၵၼ်ႁၵ်ႉၵၼ် ၽေးသင်လၼ်ႇၶဝ်ႈယၢပ်ႇၼႃႇ။ ႁဝ်းၼင်ႇၵၼ်ႁၵ်ႉၵၼ် ၽေးသင်လၼ်ႇၶဝ်ႈယၢပ်ႇ။ ပေႃးႁဝ်းသွင်ၵေႃႉ ပွင်ႇဝႃႈႁဝ်းဢႃႉ ပေႃးႁဝ်းမီးၼႃႈႁိူၼ်းၵေႃႈ ၼႃႈႁိူၼ်းႁဝ်းၼၼ်ႉၼႃႇ၊ ပေႃးႁဝ်းၼႃႈႁိူၼ်းႁဝ်း မေႃႁၵ်ႉၵၼ် မေႃၽွမ်ႉၵၼ် ၽေးသင်ၵေႃႈလၼ်ႇၶဝ်ႈယၢပ်ႇ။ ပေႃးမုၵ်ႉၸုမ်းႁဝ်း မေႃႁၵ်ႉၵၼ်ၵူႈၵေႃႉ ႁဝ်းၵေႃႈ ဢွမ်ႇလွမ်ႉၽွမ်ႉၵၼ် ၽေးသင်ၵေႃႈလၼ်ႇၶဝ်ႈယၢပ်ႇ။ ၵွပ်ႈပိူဝ်ႈႁဝ်းဢွမ်ႇလွမ်ႉၽွမ်ႉၵၼ်။ ႁဝ်းၼင်ႇၵၼ်ႁၵ်ႉၵၼ် ၽေးသင်လၼ်ႇၶဝ်ႈယၢပ်ႇၼႆၼႃႇ။ ႁဝ်းၼင်ႇၵၼ်ႁၵ်ႉၵၼ် ၽေးသင်လၼ်ႇၶဝ်ႈယၢပ်ႇၼႆ ႁဝ်းလူဝ်ႇၵျၢၵ်ႈဝႆႉ။ ၵႂၢမ်းၵပ်းထုၵ်ႇလၢႆၶေႃႈၵေႃႈလႆႈ ပေႃးပဵၼ်လွင်ႈလႂ်လွင်ႈၼၼ်ႉ ဢၼ်ႁဝ်းၵျၢၵ်ႈၼၼ်ႉ ၵျၢၵ်ႈႁႂ်ႈဢူမ်သူပ်းဝႆႉ။ ႁဝ်းလူဝ်ႇမီးၵႂၢမ်းၵပ်းထုၵ်ႇၼႂ်းၸႂ်ႁဝ်းၵူႈၵေႃႉ။ ၵူၼ်းႁဝ်းၼႆႉ တႃႇတေၶိုၼ်ႈယႂ်ႇမႂ်ႇသုင် တႃႇတေမၼ်ႈၵိုမ်းတၢင်းၼႃႈၼၼ်ႉ ၵႂၢမ်းၵပ်းထုၵ်ႇၼႆႉပဵၼ် ဢၼ်ယိုတ်းၼဵဝ်ႇၸိတ်ႇၸႂ်ၵူၼ်းႁဝ်းၵူႈၵေႃႉၶႃႈ။ ဢၼ်မတ်ႉဝႆႉၸႂ်ႁဝ်း တႃႇၸုင်ႁဝ်းၶိုၼ်ႈယႂ်ႇမႂ်ႇသုင် တႃႇၸၼ်ႁဝ်းပူၼ်ႉလွတ်ႈ မိူဝ်ႈႁဝ်းၺႃးလွင်ႈၶပ်ႉၶၼ် မိူဝ်ႈႁဝ်းၺႃးလွင်ႈၵိၼ်းၸႂ်ၼႃႇ မၼ်းတေၸၼ်ႁဝ်းဢွၵ်ႇပူၼ်ႉလႆႈ။ မိူဝ်ႈၼၼ်ႉၼႃႇ ႁဝ်းတေၶုၵ်းၸႂ်လႆႈၼႃႇ ႁဝ်းလူဝ်ႇၵျၢၵ်ႈဝႆႉၵူႈၵေႃႉ။ ၶေႃႈထီႉႁူၵ်း တၢင်းၵျေႃႇသိူဝ်းၼႆႉ ႁဵတ်းဢဝ်ၵေႃႉလဵဝ်ဝႃႈ ႁႂ်ႈမေႃဝႆႉၸႂ်ၵျေႃႇၵျေႃႇသိူဝ်းသိူဝ်း။ ပေႃးႁဝ်းဝႆႉတူဝ်ၵျေႃႇၸႂ်ၵျေႃႇ ပေႃးၼႆၸိုင် မင်ႇၵလႃႇလီ လၢပ်ႈလီ ဢၼ်ဝႃႈၼၼ်ႉ မၼ်းတေၶဝ်ႈမႃးႁႃႁဝ်း။ ပေႃးၵူၼ်းဢၼ်ၶီၶီငဝ်ငဝ် တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ် ဝူၼ်ႉတေႃးသ မေႃးႁၼႆႉ လၢပ်ႈဢမ်ႇၶဝ်ႈလူးၼႃႇ လၢပ်ႈဢမ်ႇၶဝ်ႈ။ ၵွပ်ႈပိူဝ်ႈဝႃႈ ၵူၼ်းတေႃးသယႂ်ႇၶဝ်ၼႆႉ ၶဝ်ဢမ်ႇမီးသတိ။ ပေႃးဢမ်ႇမီးသတိ ၵေႃႈဢမ်ႇမီးသမႃႇထိ။ ပေႃးဢမ်ႇမီးသတိ ပေႃးဢမ်ႇမီးသမႃႇထိ ပိၺ်ႇၺႃႇၵေႃႈဢမ်ႇမီးၼႃႇ။ ၵူၼ်းဢၼ်မီးသတိလီ ၵူၼ်းမီးသမႃႇထိလီ ၵူၼ်းၵေႃႉၼၼ်ႉ ၸင်ႇၵွႆႈမီးပိၺ်ႇၺႃႇလီ။ ပိၺ်ႇၺႃႇဢၼ်ဝႃႈၼၼ်ႉ မၼ်းၵိူတ်ႇမႃးတီႈယွၼ်ႉမီးသတိ မီးသမႃႇထိၵူၺ်း။ ပေႃးမီးသတိ မီးသမႃႇထိ ပိၺ်ႇၺႃႇၵေႃႈၵိူတ်ႇမႃးၵႃႈၼၼ်ႉၼႃႇ။ ပိၺ်ႇၺႃႇဢၼ်ဝႃႈၼၼ်ႉ ပဵၼ်သၢႆလႅင်း၊ သၢႆလႅင်းဢၼ်ဝႃႈၼၼ်ႉ မၼ်းၸၢင်ႈၵႄႈပၼ်ႁႃႁဝ်းလႆႈ မၼ်းၸၢင်ႈၸွႆႈႁဝ်းလႆႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးၽႂ်မီးတၢင်းၵျေႃႇၸႂ်သိူဝ်းၸႂ် တူဝ်ၵျေႃႇၸႂ်ၵျေႃႇ ၵေႃႉၼၼ်ႉတေမီးလၢပ်ႈလီ တေမီးမင်ႇၵလႃႇလီ။ ယွၼ်ႉဝႃႈ တူဝ်ၵျေႃႇၸႂ်ၵျေႃႇၼၼ်ႉ မၼ်းႁဵတ်းႁႂ်ႈမီးသတိ မီးသမႃႇထိ မီးပိၺ်ႇၺႃႇ ပေႃႇမႃးၼႂ်းၵႄႈၵၢင်လွင်ႈတၢင်းၵျေႃႇသိူဝ်းၸႂ်ၼႃႇ။ ၵူၼ်းႁဝ်းၶႃႈၵူႈၵေႃႉ လူဝ်ႇမီးတၢင်းၵျေႃႇၸႂ်သိူဝ်းၸႂ်ၶႃႈၼေႃႈ။ ဢၼ်ၼႆႉပဵၼ်ၶေႃႈၵႂၢမ်းမင်ႇၵလႃႇ ပုၼ်ႈတႃႇမီးႁႅင်းၸႂ် တႃႇတေယူႇသဝ်းၵႂႃႇၼႂ်းမိူင်းလေႃးၵ။ ၵမ်းၼႆႉသမ်ႉ ၵူၼ်းႁဝ်းၶႃႈၵူႈၵေႃႉ မီးႁႅင်းၸႂ် မီးထၢတ်ႈၸႂ်ၼႃႇ။ ယဝ်ႉၵေႃႈ ပေႃးတိုၼ်ႇမႃး ႁႂ်ႈၶုၵ်းၸႂ်လႆႈဝႃႈ တီႈပိုင်ႈဢိင်ၵိူဝ်းလီၼႆႉ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၼႆႉ ႁဝ်းမီးဝႆႉႁႄႈသုင်၊ ရႁၼ်းတႃႇၵေႃႈလႆႈ မီးႁႄႈသုင် ဝႆႉၵိုၵ်းတူဝ်ႁဝ်း။ ပေႃးႁဝ်းပဵၼ်ၵူၼ်းႁႃငိုၼ်း ႁဝ်းၵေႃႈမီးၸဝ်ႈသီႇဝလီႇၼႃႇ၊ ၸဝ်ႈသီႇဝလီႇ လၢပ်ႈလီ။ ပေႃးႁဝ်းၶႂ်ႈဝႃႈ သင်ႇၵႅတ်ႇၸေး သထေးတေႃႇၸူဝ်ႈၼႆၵေႃႈ ႁဝ်းမီးႁႄႈသုင်ၵေႃႈလႆႈ။ ၸဝ်ႈဢုပၵုတ်ႈ ပေႉၽေးၼႆၵေႃႈ ႁဝ်းမီးႁႄႈသုင်ၵေႃႈလႆႈ။ ပေႃးဢမ်ႇၼၼ်ၵေႃႈ ႁဝ်းၶႂ်ႈၵူဝ်းၵႂၢႆႇ ၶုၼ်ၽီၶုၼ်သၢင် ၶုၼ်သိၵျႃး မိူၼ်ၸိူင်ႉၼင်ႇ ၸဝ်ႈၶုၼ်သၢင်သီႇၼႃႈ မဵတ်ႉတႃႇလီ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ မဵတ်ႉတႃႇလီ ႁူမ်ၸူမ်းၼမ် မဵတ်ႉတႃႇ ၵရုၼႃႇ ဢီးလူၼမ် လွင်ႈမဵတ်ႉတႃႇ လွင်ႈဢီးလူ လွင်ႈႁူမ်ၸူမ်း လွင်ႈပွႆႇဝၢင်း ပေႃးမီးတင်းသၢမ်မဵဝ်း ဢၼ်ၼၼ်ႉသမ်ႉ လူဝ်ႇလႆႈမီးၸဝ်ႈၶုၼ်သၢင်။ ပေႃးႁဝ်းႁၼ်ၸဝ်ႈၶုၼ်သၢင်ၼႆ ႁဝ်းၶုၵ်းၸႂ်လႆႈသီႇၶေႃႈၼႆၵမ်းလဵဝ်။ ပေႃးဝႃႈပဵၼ်ၶွင်ၸဝ်ႈၼႃႇ ၸဝ်ႈၶုၼ်သၢင်ၼႆႉ ထိုဝ်သီႇမဵဝ်းၵူၺ်း။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼႃႇ။ ၸဝ်ႈၶုၼ်သၢင်ၼႆႉ မီးသီႇမဵဝ်း။ ၶုၼ်သၢင်ၼႆႉဝႃႈ မဵတ်ႉတႃႇၼႆႉ ႁၵ်ႉႁေ ၸွႆႈႁေ ၼၼ်ႉၼႃႇ။ ၵရုၼႃႇၼႆႉ ဢီးလူႁေ၊ ယဝ်ႉၵေႃႈ မုတိတႃႇၼႆႉ ႁူမ်ၸူမ်းႁေ၊ ဢုပဵၵ်ႉၶႃႇၼႆႉ ပွႆႇဝၢင်းႁေ ၼႃႇ။ ၶုၼ်သၢင်ၼႆႉ မီးသီႇၶေႃႈၼႆႉၵေႃႈ ၸင်ႇဝႃႈ ပိူၼ်ႈဢဝ်ၶုၼ်သၢင်ၵူဝ်းၵႂၢႆႇဝႆႉ။ ပေႃးမီးၶုၼ်သၢင်ၵေႃႈ ၶုၵ်းၸႂ်လႆႈၵႂၢမ်းသီႇၶေႃႈၼႆႉ။ ပေႃးဝႃႈ ၵူဝ်းၵႂၢႆႇၶုၼ်သၢင်ၵေႃႈ ၵႃႇထႃႇသီႇၶေႃႈၼႆႉၵေႃႈ လူဝ်ႇၵျၢၵ်ႈဢုမ်သူပ်းဝႆႉဢႃႈ။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ ပေႃးၵႂၢမ်းတႆးၵေႃႈဝႃႈ မဵတ်ႉတႃႇၼႆႉ ႁၵ်ႉၵၼ်ၶႃႈ၊ ၵရုၼႃႇၼႆႉ ဢီးလူၵၼ်ၶႃႈ၊ မုတိတႃႇၼႆႉ ႁူမ်ၸူမ်းၶႃႈ၊ ႁူမ်ၸူမ်းၸူမ်းၸွမ်းၵၼ်။ ၽႂ်လႂ်လႆႈလီလႆႈၶိုၼ်ႈယႂ်ႇၵေႃႈ ႁူမ်ၸူမ်းၸွမ်းၵၼ်ၼႃႇ၊ ႁူမ်ၸူမ်း မေႃႁူမ်ၸူမ်းၼႃႇ။ ဢုပဵၵ်ႉၶႃႇၼႆႉ မေႃပွႆႇဝၢင်းၼႃႇ။ ဢၼ်ၼႆႉပဵၼ်ဢသွင်ႇၶုၼ်သၢင်ၶဝ်ၼႃႇ။ ပေႃးဝႃႈ ႁဝ်းၵူဝ်းၵႂၢႆႇၶုၼ်သၢင်ၼႃႇ ၶုၼ်ၽီၶုၼ်သၢင်ၼႆႉ ႁဝ်းလႆႈလႆႈႁူႉၵႂၢမ်းသီႇၶေႃႈၼႆႉ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ မဵတ်ႉတႃႇ ဢၼ်ဝႃႈၼၼ်ႉ ႁၵ်ႉၵၼ်၊ ၵရုၼႃႇ ဢၼ်ဝႃႈၼၼ်ႉ ဢီးလူၵၼ်၊ ဢုပဵၵ်ႉၶႃႇ ဢၼ်ဝႃႈၼၼ်ႉ ပွႆႇဝၢင်း ဢမ်ႇၸင်းၽႂ် ဢမ်ႇမီးပတိၶၢတ်ႈတီႈၽႂ်ၼႃႇ။ မုတိတႃႇ ဢၼ်ဝႃႈၼၼ်ႉ ႁူမ်ၸူမ်းၸွမ်း ၵူၼ်းဢၼ်ႁၵ်ႉ ၵူၼ်းဢၼ်မေႃႁၵ်ႉၵၼ် ၵူၼ်းဢၼ်မေႃၶိုၼ်ႈယႂ်ႇမႂ်ႇသုင် ၵူၼ်းဢၼ်မီးပိင်ႇၺႃႇ ၵူၼ်းဢၼ်မီးတၢင်းႁူႉ ၵူၼ်းဢၼ်ပၼ်တၢင်းႁူႉႁဝ်း ၵူၼ်းဢၼ်ႁဵတ်းႁႂ်ႈလႆႈၶိုၼ်ႈယႂ်ႇ ၵူၼ်းဢၼ်ႁဵတ်းႁႂ်ႈလႆႈဢွင်ႇမၢၼ် ၸိူဝ်းၼႆႉ မေႃႁူမ်ၸူမ်းၸွမ်း မေႃယုၵ်ႉယွင်ႈၸွမ်းၼႃႇ ပိူၼ်ႈႁွင်ႉဝႃႈ မုတိတႃႇၼႃႇ ႁူမ်ၸူမ်းၸွမ်းၼႃႇ။ ႁဝ်းၶႃႈလူဝ်ႇမီးၸႂ်ႁူမ်ၸူမ်းပိူၼ်ႈ ပေႃးႁဝ်းမီးၸႂ်ႁူမ်ၸူမ်းပိူၼ်ႈ ပိူၼ်ႈၵေႃႈတေႁူမ်ၸူမ်းႁဝ်းဢႃႈ။ လွင်ႈႁူမ်ၸူမ်းၼႆႉ မၼ်းတူဝ်ႈတီႈတူဝ်ႁဝ်းၼႃႇ။ ႁဝ်းယႃႇပေသိၵေႉပိူၼ်ႈ ႁဝ်းယႃႇပေၸင်းပိူၼ်ႈ ႁဝ်းယႃႇပေလၢတ်ႈထိုင်ၸိုဝ်ႈပိူၼ်ႈ ႁဝ်းယႃႇပေၼိၵ်ႈၸၢၵ်ႈပိူၼ်ႈၼႃႇ။ ႁဝ်းလူဝ်ႇလႆႈႁူမ်ၸူမ်းၸွမ်းပိူၼ်ႈ ႁဝ်းလူဝ်ႇလႆႈယုၵ်ႉယွင်ႈပိူၼ်ႈ လူဝ်ႇဢီးလူပိူၼ်ႈ လူဝ်ႇမဵတ်ႉတႃႇပိူၼ်ႈ ပိူၼ်ႈၵေႃႈတေလႆႈမဵတ်ႉတႃႇႁဝ်း တေလႆႈႁူမ်ၸူမ်းႁဝ်းၼႃႇ။ ပေႃးႁဝ်းမီးလွင်ႈသင်ၵေႃႈ ပွႆႇဝၢင်းၶၢင်းလွတ်ႈႁေ ပေႃးႁဝ်းပွႆႇဝၢင်းၼႆ ၸႂ်ႁဝ်းၵေႃႈၵျေႃႇၼႃႇ ၸႂ်ႁဝ်းၵျေႃႇ။ ပေႃးႁဝ်းဢမ်ႇပွႆႇဝၢင်းၼႆ ၸႂ်ႁဝ်းၼၵ်းတိုၵ်းၵိုၵ်းဝႆႉ မိူၼ်မၢၵ်ႇႁိၼ်မီးၼႂ်းထူင်ႁဝ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇလႆႈပွႆႇဝၢင်းႁေ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ်ၶႃႈၼႃႇ။ ၶႃႈႁဝ်းယွၼ်းလီတီႈၼႆႈၵွၼ်ႇၼေႃႈ ပေႃးဝႃႈ ၶၢဝ်းယၢမ်း ၵေႃႈမီးပီႈၼွင်ႉမႃးယဝ်ႉၶႃႈၼႃႇ။ ႁဝ်းၶႃႈတေဢုပ်ႇၵၼ်ထႅင်ႈ ဝၼ်းမိူဝ်ႈၽုၵ်ႈၶႃႈ ပေႃးတၼ်းၵေႃႈၼႃႇ။ မိူဝ်ႈလႂ်ၵေႃႈလီ ပေႃးတၼ်းၵေႃႈ ႁူပ်ႉၵၼ်ထႅင်ႈၶႃႈ။ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇ။ ယွၼ်းသူး ပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်း၊ ႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။